ဢသၢင်ႇၵူၼ်း သီႇဢယွႆႇ ထွမ်ႇတၢင်းၼႆႉၶႃႈ။ ဢယွႆႇလုၵ်ႈဢွၼ်ႇ ၵိူတ်ႇတေႃႇထိုင် ဢသၢၵ်ႈ 12 ပီ၊ ဢယွႆႇၼုမ်ႇသၢဝ် ဢသၢၵ်ႈ 13 ပီ တေႃႇထိုင် ဢသၢၵ်ႈ 19 ပီ၊ ဢယွႆႇႁဵတ်းၵၢၼ် ဢသၢၵ်ႈ 20 ပီ တေႃႇထိုင် 59 ပီ၊ ဢယွႆႇၵူၼ်းထဝ်ႈ 60 ပီ ၶိုၼ်ႈပႃႈၼိူဝ်။ ဢယွႆႇလုၵ်ႈဢွၼ်ႇ ၵိူတ်ႇတေႃႇထိုင် ဢသၢၵ်ႈ 12 ပီၼႆႉ ၵဵဝ်ႇလွင်ႈၵျေႃႇသိူဝ်း ၵျေႃႇၵျေႃႇသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် မီးတၢင်းသိူဝ်း လွၼ်ႉၵႅၼ်ဢမ်ႇလူဝ်ႇ ပႅတ်ႉလႅၼ်မဵဝ်းလဵဝ်။ ဢယွႆႇၼုမ်ႇသၢဝ် ဢသၢၵ်ႈ 13 ပီ တေႃႇထိုင် ဢသၢၵ်ႈ 19 ပီ ၵဵဝ်ႇလွင်ႈတၢင်းႁၵ်ႉ မိူၼ်ၸႂ် ဢမ်ႇမိူၼ်ၸႂ် ၸဵပ်းၸႂ် သေၸႂ် ၶီငဝ် ႁွင်ႉႁႆႈ ၾင်ၸႂ် ၶႂ်ႈဢဝ်ၶိုၼ်း ႁိုင်ပေႃးပေႇယိၼ်း တႃႇမိူၵ်ႈလိူင်ႇ ၶႂ်ႈႁူႉ ၶႂ်ႈႁၼ် ၵႂ်ႈၸၢမ်း ၼႃႇ ၵဵဝ်ႇလွင်ႈၶဵင်ႇတႃႉ ၵဵဝ်ႇၸၢမ်း ၵဵဝ်ႇၵိၼ် ၵဵဝ်ႇလႄႇ ႁွင်ႉႁႃၵႂၢမ်းသူၼ်ၸႂ် ၶႂ်ႈႁၢင်ႈလီမီးငဝ်း ၶီႈၵႄႉတႃၶွႆ ဢဝ်ၵႃႈတူဝ်ၸဝ်ႈၵဝ်ႇပဵၼ်ယႂ်ႇ ပိူၼ်ႈၽိတ်းမူတ်းမူတ်း တူဝ်ၵဝ်ႇထုၵ်ႇမႅၼ်ႈသေႇသေႇ။ ဢယွႆႇႁဵတ်းၵၢၼ် ဢႃႇယုဢသၢၵ်ႈ 20 ပီ တေႃႇထိုင် 59 ပီ ၵဵဝ်ႇလွင်ႈႁဵတ်းၵၢၼ်လႄႈ ႁႃငိုၼ်းၼႃႇ ႁဵတ်းၵၢၼ်ဢီႈသင်လီဢေႃႈ ႁဵတ်းၸိူင်ႉႁိုဝ် ႁႂ်ႈမီးငိုၼ်းမီးၶမ်းဢေႃႈ ၼႃႇ ႁႂ်ႈငိုၼ်းၶမ်းပေႃးတေ လႆလၢင်ႇထၢင်ႇမႃးၼမ်ၼမ်ဢေႃႈ ႁဵတ်းၸိူင်ႉႁိုဝ် တေလႆႈပဵၼ်သထေး မီးလွင်ႈမီးတၢင်း ၼႃႇ ၶႂ်ႈလႆႈလွင်ႈႁႂ်ႈပဵင်းၸႂ် လႄႈ လွင်ႈမၼ်ႈၵိုမ်း ၶႂ်ႈပဵၼ်တီႈယွမ်းႁပ်ႉ ယူႇၼႂ်းဢယွႆႇၼႆႉ။ ဢယွႆႇၵူၼ်းထဝ်ႈ ၼႃႇ 60 ပီၶိုၼ်ႈပႃႈၼိူဝ် ၵဵဝ်ႇလွင်ႈထမ်ႇမတြႃး လႄႈ ပၢႆးယူႇလီ ထမ်ႇမတြႃးထွမ်ႇသပၢႆႇသပၢႆႇ ၸိုၼ်ႈပၢင်ႇလိူတ်ႈလူမ်း ၸႂ်ၵတ်းယဵၼ်သိူဝ်းသႃႇ ၵတ်းၵတ်းယဵၼ်ယဵၼ် ထွမ်ႇၵျေႃႇၵျေႃႇ မီးႁွႆးယုမ်ႉ လႄႈ သဵင်ၶူဝ် လႆႈတၢင်းႁူႉမႂ်ႇမႂ်ႇ။ တြႃးမဵဝ်းၼႆႉ တေၵႂႃႇထွမ်ႇယိၼ်းလႆႈတီႈလႂ်ၽွင်ႈ တီႈလႂ်ၵေႃႈမီးဢႃႉ ပိူင်တႅၵ်ႈငၢႆႈငၢႆႈ ၵူၼ်းႁူႉၸၵ်းၵၼ် ၶဝ်ဝႃႈ တင်းၵမ်ႇၽႃႇ ၸဝ်ႈသြႃႇတႃသႅင် ၼႃႇ။ ၵိၼ်ယူႇၸိူင်ႉႁိုဝ် ႁႂ်ႈပၢႆးယူႇလီၵႅၼ်ႇၶႅင် ဢမ်ႇၸဵပ်းပဵၼ် လႄႈ ယူႇလီၵိၼ်ဝၢၼ်ၼႆ ၵူၼ်းဢယွႆႇၼႆႉ ၶဝ်ပႃးဝႃႇသၼႃႇသူၼ်ၸႂ်မဵဝ်းၼႆႉ တီႈလၢတ်ႈမႃး ၸႂ်ႈဢမ်ႇၸႂ်ႈၸိူင်ႉႁိုဝ် ဢမ်ႇၼၼ်ၵေႃႈ ၸုတ်ႈလုတ်ႈလွင်ႈလႂ်ၵႂႃႇ ၸွႆႈ တႅမ်ႈမႃး လၢတ်ႈမႃး ပိူၼ်ႈႁွင်ႉ သျႄးဢၢႆႇတီးယႃး ပၼ်တၢင်းႁူႉ ၵမ်ႉထႅမ်ၵၼ်လႆႈယူႇၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။